မႂ်ႇသုင်ပီႈၼွင်ႉဢူၺ်းၵေႃႉ ၽူႈပၼ်ႁႅင်းၶၢဝ်ႇၸၢႆးၶုၼ်ၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉၵေႃႈ တေပႃးပီႈၼွင်ႉၶဝ် ၵႂႃႇတူၺ်း ဢီႈသင်ဢၼ်ဝႃႈၼၼ်ႉၵေႃႈ ၵႂႃႇတူၺ်းၸွမ်းၵၼ်ၼႂ်းၶလိပ်ႉၶႃႈလႃႈၼေႃႈ။ ၵႂႃႇတူၺ်းၸွမ်းၵၼ်ၼႂ်းၶလိပ်ႉၶႃႈလႃႈၼေႃႈ။ လႃႈ။ ၶႃႈလိူၵ်ႈမႃး ဢၼ်ၶိုၵ်ႉဢၼ်ၶႅမ်ႉ ၶႃႈဝူၼ်ႉဝႃႈ ပီႈၼွင်ႉၶဝ်တေလႆႈၸႂ်ပီႈၸဝ်ႈၶႃႈၼေႃႈ။ တူဝ်ၼင်ႇၶႃႈတင်းလႆႈၸႂ်ၶႃႈၼႆၼႃႇ။ Come on. ဝႃႈမၼ်းတေပဵၼ်ၸိူင်ႉႁိုဝ် ယဝ်ႉၵေႃႈ တေၶိုၵ်ႉၶႅမ်ႉမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆႉၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး ယဝ်ႉၵေႃႈ တဵၵ်းတိတ်းတၢမ်းဝႆႉပၼ်ၶႃႈၶႃႈၼေႃႈ။ တဵၵ်းပၼ်တီႈႁိင်ႇလမ်လမ် တၢင်းတႂ်ႈၼႆႉၶႃႈၼေႃႈ။ ၵိလိင်းလိင်းလိင်းၼႆႉၶႃႈ။ ဝႃႈပီႈၼွင်ႉၶဝ်တဵၵ်းယဝ်ႉၼႆၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပိုတ်ႇမႃးယဝ်ႉၵေႃႈ ပဵၼ်လွင်ႈၸွႆႈထႅမ်ၵၼ်ထႅင်ႈၵူၺ်းၼေႃႈၶႃႈၼေႃႈ။ ဢၼ်ၼႆႉၶဝ်လူင်းၵႂႃႇၸွႆႈထႅင်ႈ။ ဢူဝ်ႈ ယင်းဝႃႈ မၼ်းၸင်ႇဝႃႈ မၼ်းလႆၼမ်ႉလူင်းမႃး ဢလုၵ်ႈ ပဵၼ်ဢီႈသင်တီႈ ပဵၼ်ဢီႈသင်ၶႃႈ ပီႈၼွင်ႉၶဝ်ၼၼ်ႉၼႃႇ။ ၶႃႈၵေႃႈဢမ်ႇႁၼ်ၸမ်ၵူၺ်းလႄႈ။ ဢူဝ်ႈ လႆႈဝႃႈႁူမ်ႈႁႅင်းႁူမ်ႈၸႂ်ၵၼ်ၼေႃႈ။ ဢၼ်ၼႆႉၵေႃႈ ၾႆးမႆႈပႃႇ။ ဢေႃႈ ၼႆၼႃႇ ၼႆ ပေႃးဝႃႈၾႆးမႆႈပႃႇယဝ်ႉၵေႃႈ တူဝ်ထိူၼ်ႇၶဝ်ၵေႃႈ လႆႈႁပ်ႉတၢင်းယၢပ်ႇၽိုတ်ႇၼႆၵၼ်ၼႃႇၼေႃႈ။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈဢီႈသင်ၵေႃႈ ၶႃၼႃႈသမ်ႉမီးၼႆ ၸိင်ႇၸူဝ်ႈၼႆႉ ပိူၼ်ႈဝႃႈ။ ဢူဝ်ႈ ဢၼ်ၼႆႉၽီဝႃႈ သမ်ႉဢဝ်ႁူမၼ်း ၵႂႃႇႁွႆႈၼိူဝ်သၢႆၾႆး မၼ်းၸၢင်ႈၶိုၼ်ႈၼႆ ဢမ်ႇၸႂ်ႈယဝ်ႉ ဢီႈဝႃႈ ၶဝ်ဝႃႈၼႆ ပႅၵ်ႇ ဢၼ်ၼႆႉၵေႃႈ ၼမ်ႉပႃ ၼမ်ႉၼႆႉ ၼမ်ႉႁွင်ႈ ဢလူဝ်း ပဵၼ်ယၢင်ႇဝႃႈၼေႃႈ။ ဢူဝ်ႈ ယင်းမီးၵူၼ်းမႃးၸွႆႈထႅမ် ဢူဝ်ႈ ၼႆၶႃႈၼေႃႈ။ ပဵၼ်ၽၢၼ်ၶႃႈ ပီႈၼွင်ႉၶဝ်ၼႆႉဝႃႈ ပဵၼ်ယၢင်ႇဝႃႈ ၵႂႃႇလွတ်ႈၽေးယဝ်ႉ။ ဢူဝ်းႁူဝ်း ဢၼ်ၼႆႉတႄႉ ၼၵ်းပီႈၸႂ် ၺႃးသိူဝ်လူင်းၵွၼ်ႇမေႃႈ။ ဢူဝ်း မၼ်းၸင်ႇဝႃႈ မၼ်းႁႃတၢင်းၵိၼ် မၼ်းတေဢိုပ်းၼႃႇလႃႈ မူႇၼႃႇ။ ယိၼ်းဢၢႆသဵဝ်ႈၼႂ်းမေႃႈၼႆႉၼႆႉ ဢဝ်ၵူဝ်းၸူၵ်းၶဝ်ဝႃႈၼႃႇ။ ဢလူဝ်း ၼႆၶႃႈၼေႃႈ မၼ်းၵေႃႈဢမ်ႇတဵၼ်းဢမ်ႇမီးႁႅင်းၵေႃႈ မီးႁႅင်းတဵၼ်းဢဝ်ၵႃႈလႄႈၼႃႇ။ ဢိုပ်းမႃးလၢႆဝၼ်းဢဝ်ၼႃႇ။ ဢူဝ်ႈ ၵူၼ်းႁဝ်းၼႆႉ လႆႈဝႃႈၸႂ်လီတႄႉၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ၸၢင်ႉဢွၼ်ႇ ၼႆၶႃႈၼႆႉၼေႃႈ။ ဢူဝ်ႈ ၵႂႃႇတူၵ်းၼႂ်းလုၵ်ႈလူင်မႃး။ ပေႃးဢမ်ႇမီးၵူၼ်းႁၼ် မီးၵူၼ်းၸွႆႈတႄႉ တူဝ်တၢႆၵေႃႈၼေႃႈ ဢမ်ႇၸၢင်ႈဢွၵ်ႇၼေႃႈ။ ဢူဝ်းႁူဝ်း ဢူဝ်ႈ ၼႆၶႃႈၼေႃႈ မဵင်း ယဝ်ႉၵေႃႈ ၽုင်ၼႅတ်ႈမႃးႁႃၵမ်းလဵဝ်ၶႃႈၼေႃႈ။ ပေႃးမဵင်းယူႇတူဝ် ဢေႈ ၸႅတ်ႈဢေႃႈ။ ၼႆၶႃႈၼေႃႈ ဝၢႆႇမႃးယဝ်ႉၵေႃႈ ဢူဝ်ႈ ၼႆၶႃႈၼေႃႈ မၼ်းၼႆႉ ဝၢႆႇမႃးယဝ်ႉၵေႃႈ မႃးမိူၼ်ၸိူင်ႉဝႃႈ မႃးငိၼ်းၸူမ်း ၸင်ႇဝႃႈပဵၼ်ၵူၼ်းၵၼ်ၼေႃႈ တူၺ်းလႄႈၼေႃႈ။ ဢဝ်ငူင်းမၼ်းယုၵ်ႉၶိုၼ်ႈ ငိၼ်းၸူမ်းယဝ်ႉၶႃႈၼႃႈ ၼႆၶႃႈဝႃႈၼႆ။ ယဝ်ႉၵေႃႈ ၵႂႃႇယဝ်ႉၶႃႈ။ ဢၼ်ၺႃးယၢင်ႇသုၵေႃႉၼႆႉ ပီႈၼမ်ဝႃႈ။ ဢူဝ်ႈ ၼႆႉၵေႃႈ ပဵၼ်တူဝ်ယၢင်ႇတႄႉ ဢမ်ႇႁူႉၼႆႉ။ မိူၼ်မီဝႆႉၼေႃႈ၊ ပဵၼ်မီၶဝ်ဝႃႈတႄႉ သမ်ႉပႆလုၺ်းၼမ်ႉထႅင်ႈၵေႃႈ။ ဢူဝ်ႈ ၸဝ်ႈဢႃႈ ပဵၼ်မီ။ ဢူဝ်ႈ ၸင်ႇၼၼ် လႆႈႁႃတၢင်းၵိၼ်လႆႈၼႃႇ။ ဢူဝ်ႈ ၼႆၶႃႈၼေႃႈ ယၢမ်းမိူဝ်ႈၽူၼ်လူမ်းလူင်ၶဝ်ႈၼႆၶႃႈၼေႃႈ ၼမ်ႉၵေႃႈထူမ်ႈဝၢၼ်ႈထူမ်ႈႁိူၼ်း။ ဢူဝ်ႈ ၸဝ်ႈလိုမ်းဢဝ်မႃဢွၵ်ႇၵႂႃႇယူႇ။ ၼႆၶႃႈၼေႃႈ။ ၶမ်ဝႆႉၼႂ်းၼၼ်ႉၼေႃႈ။ ဢူဝ်ႈ တေၸူမ်းပႆႇၸႂ်ႈၼေႃႈ။ ၼႆၶႃႈၼေႃႈ လွတ်ႈဢွၵ်ႇမႃး။ ဢူဝ်ႈ ၼႅတ်ႈၸူမ်းပႆႇၸႂ်ႈၵေႃႈ လႆႈမႃးႁႃ ဢူၺ်းၵေႃႉဢူၺ်းသႄႈဢဝ်ၼႃႇ။ မႃးတူၵ်းၵႂႃႇၼႂ်းမေႃႇငိူၵ်ႈၵႂႃႇၼႆၼေႃႈ။ တူၺ်း ဢေႃႈ ငိူၵ်ႈပေႃးတဵၼ်ႇသဵင်ႈၼႆၼၼ်ႉမေႃႈ ၵတ်းၵႃႈၶႅၼ်ႇၶႄႇလႃႈၼႄႇ။ ဢူဝ်ႈ ငႃးတေပိၼ်ႇတၢင်းၵိၼ်ဢဝ်။ ဢၼ်ၼႆႉ ပိူၼ်ႈႁွင်ႉတူဝ်သင်ၶႃႈၵေႃႈ ဢၼ်ၵၢၼ်းထိူင်းထိူင်း ၵႂႃႇထိူင်းထိူင်းၵၼ်ၼႃႇ။ ၼႆၶႃႈၼေႃႈ ပိူၼ်ႈဢဝ်လုၵ်ႈမၼ်းမႃးသူင်ႇပၼ် ဢဝ်လုၵ်ႈတူၵ်းႁၢႆပႅတ်ႈထိူင်းၼႃႇ။ ၼႆၶႃႈၼေႃႈ ၶီႈၼွၼ်းပေႇၸႃႉ။ ဢၼ်ၼႆႉ တၢင်းမိူင်းႁဝ်း ပိူၼ်ႈႁွင်ႉဝႃႈသင်ၵေႃႈ ၵလႃးဢူၵ်းမႃႉၶေႃးယၢဝ်းၼႆတေႃႈ။ ဢူဝ်ႈ ၵႃႈႁိုဝ်ဢဝ်မၢၵ်ႇၵၢၵ်ႈ သုပ်းၶေႃးမႃး။ ဢူဝ်ႈ ၼႆၶႃႈၼေႃႈ မၼ်းသုပ်းႁိုင်ၼႃႇလႃႈ ၵႆႉၶေႃးမႃးပဵၼ်ၸဵပ်းဢႃႈၼေႃႈ။ ဢူဝ်ႈ ၼႆႉယၢင်ႇၶႃႈၼႆႉ ပီႈၼွင်ႉၶႃႈ။ ငွႆးငွႆး ဢေႃႈ ပဵၼ်မႃ။ ဢၼ်ၺႃးဢီႈသင် သုပ်းၵွၵ်းႁူဝ် ၺႃးဢီႈသင်ၼႆလႄႈၼေႃႈ။ မိူင်းႁဝ်းတႄႉ ဢမ်ႇၼႃႇလီႁၼ်ၵေႃႈလႄႈ။ မႃမိူင်းပိူၼ်ႈၼႆႉ မၼ်းလႅပ်ႈဢိုပ်းတၢင်းၵိၼ်ၶႃႈၼႆႉ ၼႅတ်ႈၵႃႈႁႃႉ။ ဢၼ်ၼႆႉၵေႃႈ ထႅင်ႈဢၼ်ဝႃႈ။ ၼမ်ပီႈၸႃႉ မၼ်းသုပ်းၵွၵ်းႁူဝ်ၼႆတႄႉ။ သုပ်း ဢူဝ်ႈ ပေႃးၵူၼ်းၸွႆႈၶဝ်ၵေႃႈ ႁဵတ်းၼၼ်ၼႆၵေႃႈ တၢႆၵႂႃႇၼႆ ပေႃးဢမ်ႇမီးၵူၼ်းၸွႆႈလႆႈၼေႃႈ။ ၵူၺ်းၵႃႈ ၵူၼ်းႁဝ်းၵေႃႈ ႁၼ်ယဝ်ႉၵေႃႈ ပွႆႇပႅတ်ႈလၢႆလၢႆၵၼ်ၶႃႈၼေႃႈ။ ထႅင်ႈတူဝ်ၼႆႉၵေႃႈ ဢေႃႈ ၵူၼ်းႁဝ်းၼႆႉၵေႃႈ ပႅတ်ႈယုၵ်းယၢၵ်ႈ ပႅတ်ႈဢီႈသင်ၼမ်ၼႃလၢႆၼႆၵေႃႈၼေႃႈ။ ယဝ်ႉၵေႃႈ မႃၶဝ်ၵေႃႈ ဢွၼ်ၵၼ်ၵႂႃႇသွၵ်ႈယုၵ်းယၢၵ်ႈ ၵႂႃႇသွၵ်ႈဢီႈသင်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ငိၼ်းဢၢႆသင်ၵေႃႈ ၶဝ်ၵေႃႈ ၸုတ်ႇၼူမ်ၶဝ်ၵႂႃႇၼၼ်ႉ ၶၼၢတ်ႇၼႆႉ ဢဝ်ၵေႃႉႁူဝ်ၶဝ်ၵေႃႈ မူၼ်ႉၶဝ်ၵႂႃႇၵေႃႈ ၶၢမ်ႈယဝ်ႉ ၶၼၢတ်ႇၼႆႉ။ ဢူဝ်ႈ ဢဝ်လုၵ်ႈ ဢၼ်ၼၼ်ႉတႄႉ ဢၼ်ၼၼ်ႉတႄႉ ၺႃးမီလူင်ၼေႃႈ။ ဢေႃႈ ဢေႃႈ လူ လူ တင်းၸွႆႈတင်းၵူဝ်ၶႃႈၼႃႇ။ ဢၼ်ၼႆႉတႄႉ လူၼ်ႉပႅတ်ႈဢိတ်းၼိုင်ႈၼႆႉၼႃႇ။ တူၺ်း ဢူဝ်ႈ တၢင်းၶမ်ၵႂႃႇ ၶမ်ၽၵ်းတူဝႃႈ။ ဢလူဝ်း ဢဝ် ဢလူဝ်းၼႆႉ မၼ်းၸႂ်ႈလၢႆးယဝ်ႉ။ မၼ်းၸင်ႇဝႃႈ ဢဝ်သူပ်းၵႂႃႇၶမ်ၵႂႃႇႁူဝ်ၼၢမ်ၼၼ်ႉၶႃႈၼေႃႈ။ ဢေႃႈ ၵူၼ်းလဵင်ႉမႃၶဝ် ပေႃးႁဵတ်းႁူဝ်ၸိူင်ႉၼႆၼႆႉ ဢမ်ႇမႅၼ်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢေႃႈ ဢမ်ႇၶႂ်ႈၸႂ်လၢႆးၼႃႇ။ ၼႆၶႃႈၼေႃႈ ၵူၼ်းႁဝ်းတႄႉ သၼုၵ်ႉသၼၢၼ် ယဝ်ႉၵေႃႈ ပွႆႇဢီႈသင်ၶိုၼ်ႈၽႃႉၼႆၶႃႈဝႃႈၼေႃႈ။ ၵူၺ်းၵႃႈဝႃႈ လွင်ႈဢၼ်မၼ်းတေမႃးတိူဝ်ႉ လွင်ႈတူဝ်သတ်းဢီႈသင်ၶဝ်ၸိူဝ်းၼႆႉတႄႉ ႁဝ်းၵေႃႈပႆႇဝူၼ်ႉထိုင်ၼႆၶႃႈဝႃႈၼႆၼေႃႈ။ မၼ်းၵေႃႈ သမ်ႉၸၢင်ႈပဵၼ်ၽေးတေႃႇတူဝ်သတ်းၶဝ်ၼႆၶႃႈၼေႃႈ။ ပေႃးတေဢီႈသင်ၼႆၵေႃႈ တွင်ႈဝူၼ်ႉတေႃႇတူဝ်သတ်းၶဝ်ၽွင်ႈၶႃႈၼေႃႈ။ ၼႆၶႃႈ မၼ်းၵေႃႈသမ်ႉပဵၼ်ၸိူင်ႉၼႆၼၼ်ႉၶႃႈၼႃႇၼႆ။ ဢဝ် ၼႆႉပဵၼ် ဢၼ်ပိူၼ်ႈႁွင်ႉဝႃႈ ပေႉ ဢၼ်ဝႃႈၼႆႉ ဢၼ်ပိူၼ်ႈလႆႈတတ်းၶူၼ် လႆႈၵႅတ်းၶူၼ်ပၼ်ၼၼ်ႉၶႃႈၼေႃႈ။ ပေႃးဢမ်ႇၵႅတ်းၵေႃႈ ၶူၼ်မၼ်းၵေႃႈတေယုၺ်းဢွၵ်ႇ ယုၺ်းဢွၵ်ႇ ယုၺ်းဢွၵ်ႇၼႆၶႃႈၼေႃႈ။ ဢလူဝ်း ၼႆၶႃႈၼေႃႈ။ ၶူၼ်ၼႆႉတႄႉ မၼ်းတေႁိုင်ၼႃႇၶႃႈ ပီႈၼွင်ႉၶဝ်ၼႆႉၼေႃႈ။ ဢူဝ်းႁူဝ်း ဢူဝ်း မၼ်းမႃးၺႃး ဢၼ်ပိူၼ်ႈၵၢင်ၼၼ်ႉၶႃႈၼႃႇ ဢၼ်ငႅပ်ႈၶႃၼၼ်ႉၶႃႈ ၼၼ်ႉၶႃႈၼေႃႈ။ ဢလူဝ်း သိူဝ် တူၺ်းလႅပ်ႈငူင်းငူင်း။ ယင်းဝႃႈၼႃႇ။ ဢဝ် ဢၼ်ၼႆႉပဵၼ်သိူဝ် ပဵၼ်သင်သီႇၶဝ်ၼႃႇ။ မႃးတဵၵ်းၵၼ်ၶႃႈ ပီႈၼွင်ႉၶဝ်ၼႃႇ။ ဢူဝ်ႈ ၵတ်ႉၵႃႈ ဢမ်ႇတၼ်းလႆႈဝူဝ်းၶႃႈလႃႇၼႆႉ။ ၸဝ်ႈၼႅတ်ႈမႃးလမ်းပီႈၸဝ်ႈ။ မီးဝူဝ်းဢွၼ်ႇၼႆၵွၼ်ႇမေႃႈ။ လႆႈဝႃႈ ၵူၼ်းႁဝ်းၼႆႉၶႃႈၼေႃႈ ၸွႆႈလႆႈၵူႈမဵဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တူဝ်သတ်းၶဝ် ၶဝ်ဢမ်ႇၸၢင်ႈၸွႆႈထႅမ်မႃး တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ လွင်ႈဝႃႈ ၵူၼ်းႁဝ်းတေပႅတ်ႈယုၵ်ႉယၵ်ႉ တေပႅတ်ႈဢီႈသင်ၼႆၵေႃႈ တေႁဵတ်းလွင်ႈဢီႈသင်ၼႆၵေႃႈ ႁႂ်ႈဝူၼ်ႉတေႃႇတူဝ်သတ်း ႁႂ်ႈဝူၼ်ႉထိုင်တူဝ်သတ်းၶဝ်ၽွင်ႈၼႆၶႃႈၼေႃႈ။ ပေႃးဝႃႈ တူဝ်သတ်းၶဝ်မႃးထုၵ်ႇမႃးၶမ်မႃးဢီႈသင်ၼႆၵေႃႈ ၶဝ်ၵေႃႈဢမ်ႇၸၢင်ႈ ဢမ်ႇမေႃၸွႆႈလိူဝ် ဢမ်ႇမေႃၸွႆႈထႅမ်တူဝ်ၸဝ်ႈၵဝ်ႇ ဢမ်ႇမေႃၸွႆႈထႅမ်ၶိုၼ်းတူဝ်ၵဝ်ႇၼႆၶႃႈၼေႃႈ။ မီးၵူၼ်းႁဝ်းၵူၺ်းၼႆၶႃႈၼေႃႈ ဢၼ်မီးတၢင်းဝူၼ်ႉလီလႄႈ ဢၼ်ၸၢင်ႈႁဵတ်းၸၢင်ႈသၢင်ႈ ဢၼ်ၸၢင်ႈၸွႆႈလိူဝ်တူဝ်ၵဝ်ႇ ယဝ်ႉၵေႃႈ ၸွႆႈလိူဝ်တူဝ်သတ်း ၸွႆႈလိူဝ် ဢူၺ်းၵေႃႉ ႁူမ်ႈလူၵ်ႈၶူင်းၵၢင်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယွၼ်ႉပိူဝ်ႈၸိူင်ႉၼႆယဝ်ႉလႄႈ ႁဝ်းၵေႃႈ ထုၵ်ႇလီဝူၼ်ႉဝူၼ်ႉသေပႅတ်ႈ ထုၵ်ႇလီဝူၼ်ႉဝူၼ်ႉသေႁဵတ်းၼႆၶႃႈၼေႃႈ။ မိူဝ်ႈတေပႅတ်ႈ တေဝူၼ်ႉ တေႁဵတ်း တေသင်ၼၼ်ႉၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉၵေႃႈ မီးမွၵ်ႈၼႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယဝ်ႉၵေႃႈ ၽူပ်ႉထူပ်းၵၼ်ၶလိပ်ႉမႂ်ႇၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မႂ်ႇသုင်ၶႃႈ။